ဢေႃႈ ၼႆႉ ႁဵတ်းၶူဝ် ၸမ်တေယဝ်ႉၶႃႈၼႃႇ၊ ၶူဝ်ႁဝ်းၶႃႈၼႃႇ။ ၸၢၼ်ႈႁဵတ်းၶူဝ်ၼႆႉ ပဵၼ်ၵူၼ်းမၼုၵ်ႉသႃႇလၢႆလၢႆၶႃႈၼႃႇ။ ပေႃးႁွင်ႉႁိုဝ်ႁေၶႃႈၼႆႉ။ ပေႃးဢမ်ႇ ဢေႃႈ ၶဝ်ၸဝ်ႈတူင်ႉယုၵ်ႉယုၵ်ႉႁေၶႃႈ။ ဢေႃႈ သြႃႇၵျွင်းၶုမ် ၶတ်းၸႂ်ၶတ်းၶေႃးတႄႉၼၼ်ႉၼႃႇ။ ဢဝ်တွၵ်ႇၶၢတ်ႈႁေၶႃႈၼႃႇ။ ၶူဝ်ၼႆႉ ၶဝ်ႈပႃးတွၵ်ႇ ၶဝ်ႈပႃးလဵၵ်း ၶဝ်ႈပႃးမႆႉၶႃႈၼႆႉၼႃႇ။ ၶႅမ်ႉၼႃႇၶႃႈ။ မႃးတၢင်းၼိူဝ်ၼႃးၼႆႉၵေႃႈ ၶိုၼ်ႈၵႂႃႇတၢင်းၼိူဝ်လွႆၼႆႉႁေ ၼႆႉ ၶိုၼ်ႈၵႂႃႇတၢင်းပုၼ်ႉႁေ။ ၸၢင်ႈသၼ်ႇတႃႇၼေႃႈ တူၺ်းလူး။ မၼ်းၸဝ်ႈၶတ်းၸႂ်ၼႃႇၼႃႇ ၽဵဝ်ႈတီႈၽဵဝ်ႈတၢင်းၼႆႉ လႆႈထီႉၼိုင်ႈယဝ်ႉဢႃႈ။ ႁဵတ်းတႄႉဝႃႈတႄႉလူင်။